ဢေႃႈၶႃႈ မႂ်ႇသုင်ၶႃႈ ပီႈၼွင်ႉႁဝ်းၶႃႈ ၸိူဝ်းတေႃႇဝတ်ႉဝႆႉတၢင်းၶႃႈၵေႃႈလီၼေႃႈ ႁဵတ်း VIP ဝႆႉတၢင်းၶႃႈၵေႃႈလီၼႆႉ မွၵ်ႈဝၼ်းထီႉ 2 ထီႉ 3 လိူၼ်ထီႉ 4 ၼႆႉ ၶႃႈတေသူင်ႇပၼ်ၵူႈၵေႃႉၶႃႈၼေႃႈ။ တေမီးယူႇၵေႃႉပၢၵ်ႇပၢႆ ၸမ် 200 ၼႆၶႃႈၼေႃႈ တၢင်း VIP တၢင်းၶႃႈ။ ၵေႃႈၸိူင်ႉႁိုဝ်ၵေႃႈလီၼႆႉ ၵွၼ်ႇလိူၼ် 5 ၼႆႉ လႆႈၵၼ်ၼႄႈၼွၼ်း လႆႈၵၼ်ၵူႈၵေႃႉၶႃႈၼေႃႈ။ ၶႂ်ႈဝႃႈတႄႉၵေႃႈ ႁႂ်ႈၽၢင်ႉယူႇၽၢင်ႉၵိၼ်ႁေ ႁႂ်ႈပႂ်ႉပၼ်ဢိတ်းၼိုင်ႈၶႃႈၼေႃႈ။ ဢၼ် VIP ၵႅင်ႉၵေႃႈ ဢၼ်ဝႆႉ 900 ႁေ ဝႆႉသၵႅၼ်ႇၼိဝ်ႉမိုဝ်းလႄႈ ဢွၵ်ႇမႃး။ ယဝ်ႉၵေႃႈ မီးထႅင်ႈၵုမ်ႇၼိုင်ႈ ၵုမ်ႇတေႃႇဝႆႉႁဵတ်းၵၢၼ်ဝႆႉတၢင်းၶႃႈ မွၵ်ႈ 800 ပၢႆၼႃႇ ဢၼ်တိုၵ်ႉလႆႈမႃးၼႆႉ မီးယူႇ 100 ပၢႆၵူၺ်း။ မၼ်းပႆႇလႆႈဝႆႉ ပေႃးတေႃး 50 ဝႆႉ 900 ၼေႃႈ ႁႂ်ႈပႂ်ႉပၼ်ဢိတ်းၼိုင်ႈ။ ၵွပ်ႈၼၼ်လႄႈ ၵွၼ်ႇဝၼ်းထီႉ 2 ၼႆႉ တၢၼ်ႇၵႂႃႇၵေႃႈ ယႃႇပေၵႂႃႇ တၢၼ်ႇၵႂႃႇၵေႃႈ ယႃႇပေၵႂႃႇၶႃႈၼေႃႈ။ တေသူင်ႇပၼ်ၵူႈၵေႃႉၶႃႈၼေႃႈ။ မိူဝ်ႈလဵဝ်ၼႆႉ ၸိူဝ်းဢၼ်တမ်းရူတ်ႇၶဝ် ၸဝ်ႈၼႃႈတီႈၶဝ် ၶဝ်ၵေႃႈႁူႉ ႁႃၸႅတ်ႈ ႁႃၵူတ်ႇထတ်းၼေႃႈ ႁႃၸႅတ်ႈ ႁႃၵူတ်ႇထတ်း ႁႃၸႅတ်ႈ ႁႃၵူတ်ႇထတ်း။ ၵွပ်ႈၼၼ်လႄႈ ပီႈၼွင်ႉႁဝ်းၶႃႈ ႁႂ်ႈသတိယူႇသတိၵိၼ်။ မိူဝ်ႈဝၼ်းပူၼ်ႉၼႆႉ ၶႃႈငိၼ်းၶၢဝ်ႇၼေႃႈ မိူဝ်ႈဝၼ်းထီႉ 29 ၼၼ်ႉ ပီႈၼွင်ႉၶဝ်ၺႃးၸိူဝ်းသၢမ်လူင်းၼေႃႈ ၸိူဝ်းၼႃႈႁၢင်ႈသၢမ်လူင်းၼၼ်ႉ ပေႃးဝႃႈမီးၽၢတ်ႉသပွတ်ႉလၢႆလၢႆ မီးဝႂ်ႁဵတ်းၵၢၼ်ၼႆ ၺႃးပပ်ႉ 9,000 ၼႆၶႃႈ။ ပေႃးဝႃႈမီးဝႂ်ႁဵတ်းၵၢၼ် မီးၽၢတ်ႉသပွတ်ႉ ႁၢမ်ႈၺႃး 3,000။ ပေႃးဝႃႈမီးၵူႈမဵဝ်းမဵဝ်းတႄႉၵေႃႈ ပွႆႇၶိုၼ်းၼႆၶႃႈ။ ၵွပ်ႈၼၼ်လႄႈ ႁႂ်ႈသတိၵၼ်ဢိတ်းၼိုင်ႈ။ ၸူဝ်ႈၶၢဝ်းယၢမ်းၼႆႉ ၵူဝ်ပီႈၼွင်ႉၶဝ်လႆႈမူတ်းငိုၼ်းမူတ်းတွင်း။ ထႅင်ႈလွင်ႈၼိုင်ႈၵေႃႈ ဢၼ်ၶႂ်ႈသင်ႇတႄႉ ဢၼ်ၸိူဝ်းတၢင်းၶႃႈၶဝ် ဢၼ်ႁဵတ်းဝတ်ႉမႂ်ႇႁေ ယဝ်ႉၵေႃႈ ႁၢမ်ႈမီးဝတ်ႉၵဝ်ႇ ဢၼ်ဝႆႉၸႅင်ႈဢွၵ်ႇမူတ်းဢႃႇယုၵႂႃႇ ၸိူဝ်းၼႆႉ ႁဝ်းၶႃႈဢွၼ်ၶိုၼ်ႈၵႂႃႇႁဵတ်းၽၢတ်ႉသပွတ်ႉ ဢွၼ်ၵႂႃႇႁဵတ်းၽၢတ်ႉသပွတ်ႉ လႆႈၼမ်ၼႃႇၼေႃႈ။ ၼႆႉၵေႃႈမီးယူႇ 700-800။ တေၵႂႃႇတၢင်းလႂ်ၵေႃႈ ၽၢတ်ႉသပွတ်ႉၼႆႉ မၼ်းပဵၼ်ၶွင်တူဝ်ၵဝ်ႇ ႁႂ်ႈဢဝ်ၵႂႃႇပႃး။ ထႅင်ႈလွင်ႈၼိုင်ႈၵေႃႈ ဝႂ်ႁဵတ်းၵၢၼ် မၼ်းပဵၼ်ၶွင်တူဝ်ၵဝ်ႇ ႁႂ်ႈဢဝ်သႂ်ႇထူင်သႂ်ႇထွင်း ႁႂ်ႈၵႂႃႇပႃး။ ၸူဝ်ႈၶၢဝ်းယၢမ်းၼႆႉ မၼ်းၸမ်လိူၼ် 5 ပီမႂ်ႇၼၼ်ႉလႄႈ ဢိင်ၼိူဝ်ငဝ်းလၢႆးၵူႈလွင်ႈလွင်ႈႁေ ပေႃးပိူၼ်ႈတူတ်ႇၺႃး ၸႅတ်ႈၺႃး ၸဝ်ႈၵဝ်ႇမီးဝႂ်ႁဵတ်းၵၢၼ်ယူႇလႄႈ ဢမ်ႇဢဝ်ၵႂႃႇပႃးၼေႃႈ။ ၸဝ်ႈၵဝ်ႇသဵင်ႈငိုၼ်းၵႃႈႁိုဝ် ဝႂ်ႁဵတ်းၵၢၼ်ၼႆႉ တၢမ်းလၵ်းတၢင်းၶႃႈၶဝ် ပေႃးမီးၸဝ်ႈၼၢႆးၵဵပ်း 7,000 ပေႃးဢမ်ႇမီးၸဝ်ႈၼၢႆးၵဵပ်း 8,100 ၼႆၼေႃႈ။ ႁဝ်းၶႃႈသဵင်ႈငိုၼ်းႁေ ပဵၼ်ဝတ်ႉတူဝ်ႁဝ်းၶႃႈ ဢမ်ႇၸႂ်ႈဝတ်ႉတီႈႁိူၼ်းႁဝ်း ဢမ်ႇၸႂ်ႈဝတ်ႉတီႈႁွင်ႈႁဝ်းၼႆ ႁႂ်ႈဢဝ်ၵႂႃႇပႃးၼေႃႈ။ မၼ်းၵေႃႈဢမ်ႇၸႂ်ႈၼၵ်းၶႃႈၼႃႇ ဢမ်ႇၸႂ်ႈဝႃႈၼၵ်းၼႃပႃးပၢၼ်။ ၵွပ်ႈၼၼ်လႄႈ ယွၼ်းႁႂ်ႈပီႈၼွင်ႉႁဝ်း ဢူၺ်းၵေႃႉႁဝ်း ဢၼ်ႁဵတ်းဝတ်ႉတၢင်းႁဝ်းၵေႃႈလီ ႁဵတ်းဝတ်ႉတၢင်ႇတီႈၵေႃႈလီၼႆႉ မၼ်းပဵၼ်ဝတ်ႉပရၸမ်တူဝ်ႁဝ်း မၼ်းပဵၼ်ဝတ်ႉၵူၼ်းၼၼ်ႉဝႃႈ ၵူၼ်းလူဝ်ႇဢဝ်ၵႂႃႇပႃး မၼ်းဢမ်ႇၸႂ်ႈဝတ်ႉႁွင်ႈၶႃႈၼေႃႈ မၼ်းဢမ်ႇၸႂ်ႈဝတ်ႉႁိူၼ်းၼႃႇ။ ၵွပ်ႈၼၼ်လႄႈ ၸူဝ်ႈၶၢဝ်းယၢမ်းၼႆႉ ပိူၼ်ႈၵေႃႈၸႅတ်ႈ ပေႃးပိူၼ်ႈၸႅတ်ႈ ၸဝ်ႈၵဝ်ႇလိုမ်းၵေႃႈလီ ႁိုဝ်ၵေႃႈယဝ်ႉ လူဝ်ႇလႆႈသႂ်ႇထူင်သႂ်ႇထွင်း ႁေၵႂႃႇ။ ပေႃးဝႃႈၸဝ်ႈၵဝ်ႇၶႂ်ႈဝႆႉတီႈႁွင်ႈၼႆၵေႃႈ မၼ်းပဵၼ်ဢေႇၵသၢၼ်ၶႃႈၼႃႇ လူဝ်ႇလႆႈထၢႆႇဝႆႉ သွင်မဵဝ်းၼေႃႈ သွင်ၸုမ်ႇ ဝႆႉတီႈႁွင်ႈဢၼ်ႁေ ပေႃးၸဝ်ႈၵဝ်ႇမႃးတီႈႁွင်ႈၵေႃႈ ၸဝ်ႈၵဝ်ႇၵေႃႈမီးဝတ်ႉသွင်ဢၼ်ၼေႃႈၼႃႇ။ ပေႃးဝႃႈၸဝ်ႈၵဝ်ႇၵႂႃႇမႃးၸွမ်းတႃႈၸွမ်းတၢင်းၼႆၵေႃႈ ၸဝ်ႈၵဝ်ႇတေလႆႈထူပ်းၼႄပိူၼ်ႈ သင်သလေႃႇမတေႃႇၼႆၼေႃႈ ၸွင်ႇၸဝ်ႈၽူင်းႁၢၼ်ဝႃႈၼၼ်ႉ သလေႃႇမတေႃႇႁေ သင်ဝႃႈဢဝ်ဝတ်ႉၵႂႃႇတူၵ်းၼႆၵေႃႈ ႁႂ်ႈႁူႉဝႃႈ ဝတ်ႉႁဝ်းတီႈႁွင်ႈ ဢၼ်ႁဝ်းထၢႆႇဢေႇၵသၢၼ်ၼၼ်ႉၼႆၵေႃႈ တႃႇတေဢဝ်ၵႂႃႇၸႅင်ႈၵႂၢမ်းဝႃႈ ဝတ်ႉႁဝ်းႁၢႆၼႆၵေႃႈ မၼ်းၵေႃႈလႆႈယူႇၸိူင်ႉၼၼ်ၼေႃႈ။ ၵွပ်ႈပိူဝ်ႈၼၼ်လႄႈ တေထိုင်လိူၼ် 5 ၸိူဝ်းလႂ်ၽႂ်မီးဝတ်ႉၼႆၵေႃႈ ႁႂ်ႈဢဝ်ၵႂႃႇဢိတ်းၼိုင်ႈ။ မၼ်းမီးၵႃႈၶၼ်မိူၼ်ၸိူင်ႉၶႅပ်းၶေႃးသူၼၼ်ႉၼႃႇဝႃႈ မၼ်းမီးၵႃႈၶၼ်မိူၼ်ၼင်ႇၶမ်းသူၼၼ်ႉၼႃႇဝႃႈ မၼ်းၶႄတူဝ်လႆႈ။ ပေႃးသူမီးဝတ်ႉလႄႈ သူဢမ်ႇဢဝ်ၵႂႃႇၼႆၵေႃႈ မၼ်းတေပၼ်တၢင်းယၢပ်ႇၸႂ် ၼၢႆးၼႃႈပွႆးၸႃးသူ မၼ်းတေပၼ်တၢင်းယၢပ်ႇၸႂ်တူဝ်သူ လႆႈသဵင်ႈငိုၼ်း 1,000 2,000 ၼႆ ပေႃးတေၵုမ်ႇၵႃႈၵိၼ်သူ။ တႄႇပေႃးႁဝ်းမီးၸႂ်ဝႃႈ ၵေႃႈၶႂ်ႈပၼ်ငိုၼ်းၸၢႆႇတမ်းရူတ်ႇၼႆၵေႃႈ ယႃႇပေဢဝ်ၵႂႃႇၶႃႈၼေႃႈ။ မီးဝတ်ႉၸိူင်ႉႁိုဝ်ၵေႃႈ သဵင်ႈဝႆႉ ပိူၼ်ႈႁဵတ်းလႄႈၵဝ်ႁဵတ်းၵူၺ်း ယူႇမိူင်းပိူၼ်ႈၵေႃႈ ဢမ်ႇယူႇလႄႈၵဝ်ႁဵတ်းၵူၺ်းၼႆတႄႉ ၼၼ်ႉတႄႉ မၼ်းပဵၼ်ၵႂၢမ်းပီႈၼွင်ႉၶဝ်ၶႃႈၼေႃႈ။ ဢေႃႈၶႃႈ ယွၼ်းဢဝ်ၶလိပ်ႉဝီႇတီႇဢူဝ်ႇၼႆႉသေ တေတၢင်ႇလူင်းပၼ်ၵူႈၸွင်ႈတၢင်းၶႃႈ။ မႂ်ႇသုင်ၶႃႈ ပၢႆႉပၢႆး။